မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 7 8 လိူၼ် ပီ 2026 ၶႃႈမီးၶၢဝ်ႇငၢဝ်း တႃႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ၼၢင်းယိင်းမိူင်းသၢတ်ႇၵေႃႉၼိုင်ႈ ၺႃးၶႃႈႁႅမ် ၽွင်းၵႂႃႇမၢႆႈႁႆႈ။ ၼၢင်းယိင်းၸၢဝ်းလႃးႁူႇ ၵူၼ်းမိူင်းသၢတ်ႇၵေႃႉၼိုင်ႈ ၺႃးၶႃႈႁႅမ် ၽွင်းၵႂႃႇမၢႆႈႁႆႈ ဝႃႈၼႆ။ ၵူၼ်းမိူင်းသၢတ်ႇၵေႃႉၼိုင်ႈ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ဝၢႆးသေႁူႉဝႃႈ မီးၵူၼ်းလူႉတၢႆ ၼႂ်းထဵင်ၼၼ်ႉယဝ်ႉ ႁွင်ႉၽူႈယႂ်ႇၵူၼ်းလူင် ၼႂ်းဝၢၼ်ႈ ၵႂႃႇတူၺ်းၸွမ်း။ တူၺ်းမိူၼ်ၺႃးပေႃႉၺႃးထုပ်ႉဝႆႉ တီႈၵွၵ်းႁူဝ် တိုၵ်ႉၼုၵ်းလိူတ်ႈဝႆႉယူႇ ၼိူဝ်ထဵင်ႁႆႈ ဝႃႈၼႆ။ ပိူင်ပဵၼ်ၼႆႉ ပဵၼ်ၵႂႃႇ မိူဝ်ႈဝၼ်းထီႉ 3 8 လိူၼ် ပီ 2026 ၶၢဝ်းၵၢင်ဝၼ်း။ ၸွမ်းၼင်ႇၵူၼ်းဝၢၼ်ႈလၢတ်ႈတႄႉ ၼၢင်းယိင်းၵေႃႉလူႉတၢႆၼႆႉ ၸိုဝ်ႈဝႃႈ ၼႃႈႁႄႇသီး ဢႃႇယု 20 ပၢႆ တႄႇၼႃႈႁိူၼ်း မီးလုၵ်ႈသွင်ၵေႃႉ ယူႇဝၢၼ်ႈဢႃးႁႄႇ ဢိူင်ႇၸႃႇတီႇ ၸႄႈဝဵင်းမိူင်းသၢတ်ႇ ႁဵတ်းၵၢၼ်ႁႆႈၵၢၼ်သူၼ်။ ဢွင်ႈတီႈဢၼ်ၵေႃႉလူႉတၢႆ ၵႂႃႇမၢႆႈႁႆႈၼႆႉ ယၢၼ်ၵႆဝၢၼ်ႈဢႃးႁႄႇ မွၵ်ႈ 2 လၵ်း မီးၽၢႆႇတူၵ်းဝဵင်းမိူင်းသၢတ်ႇ။ ဝၢႆးၼၼ်ႉ ပလိၵ်ႈလႄႈ ၸုမ်းပျီႇတူႉၸိတ်ႉမိူင်းသၢတ်ႇ တီႉၺွပ်းဢဝ်ၵူၼ်းၸၢႆး ဢၼ်ထၢင်ႇထိူမ် သီႇၵေႃႉ ပႃးတင်းၸဝ်ႈၽူဝ်ၵေႃႉလူႉတၢႆ။ ဝၢႆးသေၸႅတ်ႈထၢမ်တူၺ်းယဝ်ႉ ပလိၵ်ႈပွႆႇလွတ်ႈၶိုၼ်းသၢမ်ၵေႃႉ ပႃးတင်းၸဝ်ႈၽူဝ်မၼ်းၼၢင်း တိုၵ်ႉၵုမ်းၶင်ၸႅတ်ႈထၢမ်ဝႆႉၵေႃႉၼိုင်ႈ။ ယွၼ်ႉဝႃႈ ၵူၼ်းၸၢႆးၵေႃႉၼႆႉ ယၢမ်ႈမီးပၼ်ႁႃၵၼ်တင်းၵူၼ်းၼႂ်းဝၢၼ်ႈ ယၢမ်ႈၽိတ်းမေႃး ယၢမ်ႈႁဵတ်းႁၢႆႉၵူၼ်းၼႂ်းဝၢၼ်ႈမႃး ဢႃႇယုမၼ်းၸၢႆး 34 ပီ ဝႃႈၼႆ။ လွင်ႈၶႃႈႁႅမ်ၵၼ်ပွၵ်ႈၼႆႉ ပႆႇႁူႉဝႃႈပဵၼ်ၵွပ်ႈသင် ပလိၵ်ႈတိုၵ်ႉၸႅတ်ႈထၢမ်ၽူႈထၢင်ႇထိူမ်ဝႆႉယူႇ။ မိူဝ်ႈၼႂ်းပီ 2023 ၼၼ်ႉၵေႃႈ ၵူၼ်းပွၵ်ႉႁူဝ်ၼႃး မိူင်းသၢတ်ႇ သွင်ၽူဝ်မေးၽိတ်းၵၼ် ၵေႃႉပဵၼ်ၽူဝ် ၽၼ်းၶေႃးမေးၸဝ်ႈၵဝ်ႇတၢႆသေ ၵႂႃႇပႅတ်ႈတူၵ်းၼမ်ႉ ဝႃႈၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ပိုၼ်ၽၢဝ်ႇႁႃၵူၼ်းႁၢႆ ၸၢႆးလႃႉႁၢၼ်ႇ ဢႃႇယု 32 ပီ ပဵၼ်လုၵ်ႈၸၢႆးလုင်းလႃႉ ပႃႈၼၢင်း ၸႃႇတိယူႇဝၢၼ်ႈသွင်ၵေး ဝဵင်းသီႇပေႃႉ မိူင်းတႆးပွတ်းႁွင်ႇ လႆႈဢွၼ်ဢဝ်လုၵ်ႈလၢင်းၼၢင်းမေး ပၢႆႈၽေးမႃးယူႇသဝ်းဝႆႉ တီႈဝၢၼ်ႈတူၼ်ႈႁုင်း ဝဵင်းၶူဝ်လမ် မိူင်းတႆးပွတ်းၸၢၼ်း လႆႈပီပၢႆ မႃးႁဵတ်းၵၢၼ်ပႂ်ႉႁူင်းၶင်ၵူဝ်ႇတွင်ႇပိူၼ်ႈသေ တီႈႁိူၼ်းၼႆႉၵေႃႈ ပီႈၼွင်ႉၼႂ်းဝၢၼ်ႈတူၼ်ႈႁုင်း ဢွၼ်ၵၼ်ပၼ်ဢွင်ႈတီႈ တႃႇၶဝ်ပေႃႈမႄႈလုၵ်ႈယူႇသဝ်းသေ တိုၵ်ႉၸင်ႇႁႃႁဵတ်းႁိူၼ်းပႆႇလႆႈလိူၼ် မၼ်းၸၢႆးလႆႈႁၢႆၵႂႃႇ။ ၵေႃႉပဵၼ်ၼၢင်းမေး ၸၢႆးလႃႉႁၢၼ်ႇ လၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ ပီႈႁၢၼ်ႇႁၢႆလႆႈလိူၼ်ပၢႆယဝ်ႉဢေႃႈ။ မၼ်းႁၢႆၸဵမ်မိူဝ်ႈဝၼ်းထီႉ 22 5 လိူၼ် ပီ 2026 ပူၼ်ႉမႃး။ မိူဝ်ႈဝၼ်းၼၼ်ႉ ႁႃးၽူဝ်မေး ၵႂႃႇၸၢတ်ႇၶဝ်ႈၶႄႇၶဝ်ႈၵၢပ်ႇတီႈသူၼ် ႁႃးသမ်ႉၸၢင်ႈၵႃးထႆသူၼ်ဝႆႉလႄႈ မၼ်းလၢတ်ႈဝႃႈ တေၵႂႃႇပၼ်ၵႃႈထႆသူၼ်ၼႆသေ မိူဝ်းဢဝ်ငိုၼ်း 10 သႅၼ်ပျႃးယဝ်ႉ ၵႂႃႇတီႈသူၼ် ဢၼ်ႁႃးၸၢင်ႈထႆဝႆႉၼၼ်ႉဢေႃႈ။ သူၼ်ၼၼ်ႉၵေႃႈ ဢမ်ႇၵႆဝၢၼ်ႈၶႃႈ။ ႁဵတ်းၼၼ်သေ ဢဝ်ႁၢႆၵႂႃႇပႅတ်ႈ။ ၶႃႈထၢမ်တူၺ်းတီႈၸဝ်ႈၵႃးထႆသူၼ်ၵေႃႈဝႃႈ မၼ်းဢမ်ႇၵႂႃႇၽႅဝ်တီႈသူၼ်ၼၼ်ႉၼႆဢေႃႈ။ ၽူင်းမၼ်းၵေႃႈ ဢမ်ႇပႃးၵႂႃႇ လိူဝ်သေဝႃႈ ၼုင်ႈသိူဝ်ႈၶူဝ်းႁဵတ်းၵၢၼ်ဢွၼ်ႇမၼ်း ပႃးတင်းငိုၼ်း 10 သႅၼ်သေ ဢၢင်ႈၵႂႃႇပၼ်ၵႃႈထႆသူၼ်ၼႆသေ ႁၢႆၵႂႃႇပႅတ်ႈဢေႃႈ။ ဢမ်ႇႁူႉဝႃႈၵႂႃႇမီးတီႈလႂ် ဢမ်ႇလႆႈႁူႉၶၢဝ်ႇငၢဝ်းသင်သေမဵဝ်း။ ၸဵမ်ၵူၼ်းဝၢၼ်ႈတင်းၶႃႈၶဝ်ၵေႃႈ ၼင်ႇၵႃႈႁႃလႆႈၸွမ်းႁႃယူႇၶႃႈ ဢမ်ႇပႆႇထူပ်းႁၼ်။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈလဵဝ်တီႈႁိူၼ်းၼႆႉ ၵိုတ်းၶႃႈ ၵူၼ်းထဝ်ႈၼိုင်ႈၵေႃႉလႄႈ လုၵ်ႈဢွၼ်ႇသၢမ်ၵေႃႉ ပႃးတင်းလၢၼ်ဢွၼ်ႇထႅင်ႈၵေႃႉၼိုင်ႈဢေႃႈ။ လုၵ်ႈၶႃႈၵေႃႈ တိုၵ်ႉလဵၵ်ႉပဵၼ် 5 ၶူပ်ႇလူင်းတႂ်ႈလၢႆလၢႆ ငိုၼ်းတွင်းၵေႃႈဢမ်ႇမီး ၶၢၼ်ၸႂ်ဝႆႉဢေႃႈ။ ႁိူၼ်းဢွၼ်ႇႁႃး ဢၼ်ႁဵတ်းဝႆႉၼၼ်ႉၵေႃႈ ဢမ်ႇပဵၼ်ယူႇယဝ်ႉ လႆႈဢွၼ်ၵၼ်မႃးယူႇထႅင်ႈလင်ၼိုင်ႈ ဢၼ်ပီႈၼွင်ႉပၼ်ယူႇၼၼ်ႉဢေႃႈ။ တင်းလုၵ်ႈဢွၼ်ႇသေ မႆႈဢူၵ်းမႆႈၸႂ်ၼႃႇၶႃႈ။ တေပွၵ်ႈမိူဝ်းၶိုၼ်းဝၢၼ်ႈၵိူတ်ႇမိူင်းၼွၼ်းၼႆၵေႃႈ မိူဝ်ႈပၢႆႈၽေးမႃးၼၼ်ႉ သမ်ႉဢမ်ႇတၼ်းလႆႈသင်မႃး။ တင်းလုၵ်ႈဢွၼ်ႇသေ ၵူၼ်းထဝ်ႈသေ မုင်ႉႁေႃႁိူၼ်းႁဝ်းၵေႃႈ သမ်ႉယႂ်ႇဢိတ်း ငိုၼ်းတွင်းၵေႃႈ သမ်ႉၶၢၼ်ၸႂ်ဝႆႉလႄႈ ဢမ်ႇၸၢင်ႈပွၵ်ႈမိူဝ်း။ ယၢမ်းလဵဝ် လႆႈဢွၼ်ၵၼ်ပိုင်ႈႁူမ်ႈပီႈၼွင်ႉဝၢၼ်ႈတူၼ်ႈႁုင်းၶဝ်ဝႆႉဝႃႈၼႆ။ ၶႃႈၶႂ်ႈယွၼ်းတၢင်းၸွႆႈထႅမ် တီႈပီႈၼွင်ႉတီႈၸမ်တီႈၵႆ ၼိူဝ်ဢွၼ်ႊလၢႆႊႁဝ်းၶဝ်တင်းသဵင်ႈၶႃႈ။ သင်ဝႃႈထူပ်းႁၼ်ပီႈၸၢႆးလႃႉႁၢၼ်ႇၼႆ ၶႅၼ်းတေႃႈၵပ်းသိုပ်ႇမႃးပၼ်မၢႆၽူင်းၶႃႈဢိတ်းၼိုင်ႈၶႃႈ။ ယွၼ်းတၢင်းၸွႆႈထႅမ်ယႂ်ႇယႂ်ႇၼမ်ၼမ်ဝႃႈၼႆ။ မၢႆၽူင်းတွၼ်ႈတႃႇပီႈၼွင်ႉႁဝ်းၶဝ်ၵပ်းသိုပ်ႇၼၼ်ႉ ၶႃႈႁဝ်းဝႆႉပၼ်တႂ်ႈၶွမ်ႇမႅၼ်ႉတၢင်းတႂ်ႈၼႆႉၶႃႈဢေႃႈ။ တီႈမႃးၶၢဝ်ႇ ၼၢင်းၸၢမ်မွၼ်း ၵေႃႉပဵၼ်မေးၸၢႆးလႃႉႁၢၼ်ႇ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁႅင်းမႆႈပုင်ႈၶိုၼ်ႈႁႅင်းတီႈၵုၼ်ယူးရူပ်ႉ မီးၵူၼ်းတၢႆ 4000 ပၢႆ။ သၢႆလူမ်းမႆႈလတ်း ႁႅင်းလူမ်းမႆႈပုင်ႈၶိုၼ်ႈသုင် တီႈၵုၼ်ယူးရူပ်ႉပတ်းပိုၼ်ႉ လႄႈ မီးၵူၼ်းလူႉတၢႆ 4000 ပၢႆ တီႈမိူင်းၾရင်ႇသဵတ်ႈ၊ သပဵၼ်ႇ၊ ပႄႇၸီႇယမ်ႇ၊ ၼႄႇထိူဝ်ႇလႅၼ်ႇ လႄႈ ဢိၵ်ႇထႅင်ႈလၢႆၸိုင်ႈမိူင်းၸိူဝ်းၼႆႉ လႆႈၶၢမ်ႇတၢမ်ႇႁႅင်းမႆႈပုင်ႈၶိုၼ်ႈသုင်ဝႆႉႁၢဝ်ႈႁႅင်း။ မိူဝ်ႈဝူင်ႈပူၼ်ႉမႃးၼႆႉ ႁႅင်းလူမ်းမႆႈတီႈမိူင်းၾရင်ႇသဵတ်ႈ ပုင်ႈၶိုၼ်ႈသုင်ႁႅင်း ၼႂ်းၶၢဝ်းတၢင်းမွၵ်ႈ 80 ပီၼႆႉ ပဵၼ်ဢၼ်သုင်သုတ်း။ တူဝ်ႈမိူင်းပတ်းပိုၼ်ႉ ႁႅင်းလူမ်းမႆႈပုင်ႈၶိုၼ်ႈသုင် 2 ဝၼ်းထပ်းၵၼ်။ ၼႂ်းဝဵင်းပႄႇရိတ်ႉ လႄႈ ဢိၵ်ႇထႅင်ႈလၢႆလၢႆဝဵင်းၼၼ်ႉ ႁႅင်းလူမ်းမႆႈမီးၽၢႆႇၼိူဝ် 40 တီႇၵရီႇ။ ၼႂ်းဝၼ်းထီႉ 3 လိူၼ်ၸူႇလၢႆႇၼႆႉ ၽွင်းလူင်ၽၢႆႇပၢႆးယူႇလီ မိူင်းၾရင်ႇသဵတ်ႈ ပိုၼ်ၽၢဝ်ႇဝႃႈ ၼႂ်းဝၼ်းထီႉ 3 လိူၼ်ၸူႇလၢႆႇၼႆႉ ၽွင်းလူင်ၽၢႆႇပၢႆးယူႇလီ မိူင်းၾရင်ႇသဵတ်ႈ ပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်းသၢႆလူမ်းမႆႈလတ်းၽၢၼ်ႇၼႆႉ မီးၵူၼ်းလူႉတၢႆ 2025 ၵေႃႉ ဝႃႈၼႆ။ မိူၼ်ၼႆ ႁွင်ႈၵၢၼ်ၽၢႆႇၽိင်ႈၽႃႉၽူၼ်လူမ်း မိူင်းသပဵၼ်ႇၵေႃႈ လၢမ်းၶၢတ်ႈဝႆႉဝႃႈ တေႃႇထိုင်ဝူင်ႈၼႆႉသဵင်ႈ တီႈမိူင်းသပဵၼ်ႇ ႁႅင်းလူမ်းမႆႈ တေသိုပ်ႇပုင်ႈၶိုၼ်ႈသုင်ဝႆႉ။ ၼႂ်းလိူၼ်ၸုၼ်ႇပူၼ်ႉမႃးၼႆႉ ၵူၼ်းၸိူဝ်းလူႉတၢႆ ယွၼ်ႉလႆႈၶၢမ်ႇတၢမ်ႇၽေးၽိင်ႈၽႃႉလိူတ်ႇမႆႈ တီႈမိူင်းသပဵၼ်ႇၼႆႉ 1000 ပၢႆ ၼမ်လိူဝ်မိူဝ်ႈလိူၼ်ၸုၼ်ႇပီၵၢႆသွင်ပုၼ်ႈ။ မိူၼ်ၼင်ႇတီႈမိူင်းၼႄႇထိူဝ်ႇလႅၼ်ႇ တင်းမိူင်းပႄႇၵျီႇယမ်ႇၵေႃႈ မီးၶၢဝ်ႇဢွၵ်ႇမႃးဝႃႈ ၵူၼ်းလူႉတၢႆ ယွၼ်ႉႁႅင်းလူမ်းမႆႈပုင်ႈၶိုၼ်ႈသုင်ၼမ် ဝႃႈၼႆ။ တႄႇဢဝ်ဝၼ်းထီႉ 22 ထိုင်ဝၼ်းထီႉ 28 လိူၼ်ၸုၼ်ႇပူၼ်ႉမႃးၼႆႉ တီႈမိူင်းၼႄႇထိူဝ်ႇလႅၼ်ႇ ႁႅင်းလူမ်းမႆႈၶိုၼ်ႈသုင်ထိုင် 40 တီႇၵရီႇ မီးၵူၼ်းလူႉတၢႆ 480 ၵေႃႉ ၵမ်ႈၼမ်ပဵၼ်ၵူၼ်းၸိူဝ်းဢႃႇယု 80 ၶိုၼ်ႈၼိူဝ်။ မိူၼ်ၼႆ တီႈမိူင်းပႄႇၵျီႇယမ်ႇၵေႃႈ တႄႇဢဝ်ၼႂ်းဝၼ်းထီႉ 18 ထိုင်ဝၼ်းထီႉ 29 လိူၼ်ၸုၼ်ႇၼၼ်ႉ မီးၵူၼ်းလူႉတၢႆၵႂႃႇ 1000 ပၢႆ ႁူဝ်ၼပ်ႉၵူၼ်းလူႉတၢႆ ၼမ်လိူဝ်ဢၼ်ၶၢတ်ႈလၢမ်းဝႆႉမွၵ်ႈ 30%။ ၼႂ်းၼၼ်ႉ ၵူၼ်းၸိူဝ်းလူႉတၢႆမွၵ်ႈ 530 ၵေႃႉၼႆႉ ပဵၼ်ၵူၼ်းၸိူဝ်းဢႃႇယု 85 ပီၶိုၼ်ႈၼိူဝ်။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ၶၢဝ်းတၢင်း 4 လိူၼ် ၵူၼ်းမိူင်းမၢၼ်ႈၶဝ်ႈမိူင်းထႆး မီးမွၵ်ႈ 400,000 ၵေႃႉ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ယွၼ်ႉပၼ်ႁႃပၢင်တိုၵ်းသိုၵ်းသိူဝ် ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၵိၼ်း ယွၼ်ႉပၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်းၸိူဝ်းၼႆႉသေ ၵူၼ်းမိူင်းႁူမ်ႈတုမ်မၢၼ်ႈ ဢွၼ်ၵၼ်ၶၢႆႉပၢႆႈၶဝ်ႈယူႇသဝ်းႁဵတ်းၵၢၼ်ၼႂ်းမိူင်းထႆး ၼမ်ၶိုၼ်ႈမႃးၵူႈမိုဝ်ႉၵူႈဝၼ်း။ ၸုမ်းၶၢႆႉလႅၵ်ႈတီႈယူႇၵူႈမိူင်းမိူင်း ၸၢတ်ႈၸိုင်ႈလုမ်ႈၾႃႉ IOM လၢတ်ႈဝႃႈ တႄႇဢဝ်လိူၼ်ၸၼ်ႇၼဝႃႇရီႇ တေႃႇထိုင်လိူၼ်ဢေႇပရႄႇ ပီ 2026 ၼႂ်းၶၢဝ်းတၢင်း 4 လိူၼ်ၼႆႉ ၵူၼ်းမိူင်းမၢၼ်ႈၶၢႆႉၶဝ်ႈယူႇသဝ်းႁဵတ်းၵၢၼ်ၼႂ်းမိူင်းထႆး မီးၸမ် 700,000 ၵေႃႉ ဝႃႈၼႆ။ ၵူၼ်းမိူင်းမၢၼ်ႈႁိမ်းၸမ် 700,000 ၵေႃႉၼႆႉ လုၵ်ႉတီႈၼႂ်းၸႄႈတွၼ်ႈတၢၵ်ႇ ရၼွင်း ၵၼ်ႇၸၼပူႇရီႇ ၵဵင်းႁၢႆး ၸိူဝ်းၼႆႉသေ ၶၢမ်ႈၵဵတ်ႉလၢၼ်ႇလႅၼ်လိၼ်ၶဝ်ႈမိူင်းထႆး ပိူဝ်ႈတႃႇတေလႆႈယူႇသဝ်း မီးလွင်ႈႁူမ်ႇလူမ်ႈလွတ်ႈၽေးလႄႈ မီးတိုဝ်ႉတၢင်းလီ။ IOM လၢတ်ႈဝႃႈ ၼႂ်းၵူၼ်းမိူင်းမၢၼ်ႈၸိူဝ်းၶဝ်ႈၵႂႃႇယူႇၼႂ်းမိူင်းထႆးၼၼ်ႉ တႃႇ 11% ၼႆႉ ပဵၼ်ၵူၼ်းၸိူဝ်းဢမ်ႇလၢမ်းလႆႈဝႃႈ တေယူႇသဝ်းၼႂ်းမိူင်းထႆးၵႂႃႇႁိုင်ၵႃႈႁိုဝ်ၼႆလႄႈ လႆႈမၵ်းမၼ်ႈပဵၼ်ၵူၼ်းၸိူဝ်းယူႇသဝ်းၶၢဝ်းယၢဝ်း။ မၢင်ၸိူဝ်းၵေႃႈ လုၵ်ႉတီႈလႅၼ်လိၼ်မိူင်းထႆးပွတ်းၸၢၼ်းသေ သိုပ်ႇၶၢမ်ႈၶဝ်ႈၵႂႃႇထႅင်ႈၽင်ႇမိူင်းမႃႇလေးသျႃး။ တႃႇတေႁူႉႁူဝ်ၼပ်ႉတႅတ်ႈတေႃးလႆႈၼၼ်ႉတႄႉ တိုၵ်ႉမီးလွင်ႈယၢပ်ႇၽိုတ်ႇဝႆႉယူႇ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ်တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။